မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁိူဝ်းမိၼ်တၢင်ႇၵူၼ်းဢႅဝ်ႇလႄႇ တူၺ်းသၽႃႇဝတၢင်းႁၢင်ႈလီ တူၵ်းၵူၼ်းၼႂ်းႁိူဝ်းမိၼ် လူႉသဵင်ႈသၢႆၸႂ်တင်းမူတ်း။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်တၢင်ႇၵူၼ်းဢႅဝ်ႇလႄႇ ပဵၼ်သႅၼ်း Cessna Caravan C208 ပဵၼ်ၽေးၵိုင်ႉၵၢင်ႉ တီႈၼႂ်းၸႄႈတွၼ်ႈ ၶႃႇႁႃႇတမ်ႇပူဝ်ႇ တီႈမိူင်းပေႇရူးၼႆႉၶႃႈ ထိုင်တီႈႁဵတ်းႁႂ်ႈၵူၼ်းဢၼ်မီးဝႆႉယူႇတီႈၼိူဝ်ႁိူဝ်းမိၼ် တင်းမူတ်း 13 ၵေႃႉ ပဵၼ်ၵူၼ်းဢႅဝ်ႇလႄႇ 11 ၵေႃႉ လႄႈ ၽူႈမီးပုၼ်ႈၽွၼ်း သွင်ၵေႃႉၼႆဢေႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉၶႃႈ ပဵၼ်ၶွင်သၢႆၵၢၼ်မိၼ် Aerolineas သၢႆၵၢၼ်မိၼ်ၼႂ်းပိုၼ်ႉတီႈၶွင်ပေႇရူးၶႃႈ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၵေႃႈ ပဵၼ်ၽွင်းဢွၼ်ဢဝ်ၵူၼ်းဢႅဝ်ႇလႄႇၼႆႉ ယဵမ်ႈတူၺ်းတၢင်းႁၢင်ႈလီ သဵၼ်ႈၼတ်ႉသ်ၵႃႇ တီႈပၢင်ႇလၢႆႇသၢႆး ၼတ်ႉသ်ၵႃႇ ပဵၼ်ပိုၼ်ႉတီႈ ၸိုဝ်ႈသဵင်ယႂ်ႇၶူဝ်းပူၺ် လူၵ်ႈလုမ်ႈၾႃႉ ၶဝ်ႈပႃးၼႂ်းသဵၼ်ႈမၢႆ ယူႇၼႅတ်ႉသၵူဝ်ႇ ၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇၽွင်းဝၢႆးဝၼ်း ဝၼ်းသဝ်ထီႉ 1 လိူၼ်ထူၼ်ႈ 8 တီႈပူၼ်ႉမႃးၼၼ်ႉဢေႃႈ။ တၢင်းၾၢႆႇသိုဝ်ႇၶၢဝ်ႇၼႂ်းပိုၼ်ႉတီႈ ပိုၼ်ၽၢဝ်ႇဝႃႈ ၵူၼ်းဢွၵ်ႇၶၢဝ်းတၢင်းဢႅဝ်ႇလႄႇၼႂ်းပွၵ်ႈၵမ်းၼႆႉၶႃႈ ပဵၼ်ၵူၼ်းဢီႇတလီႇ ၸဵတ်းၵေႃႉ၊ ၵျႃႇမၼီႇ သွင်ၵေႃႉ လႄႈ သပဵၼ်ႇ သွင်ၵေႃႉ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၵႂႃႇၼႂ်းပွၵ်ႈၵမ်းၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈ ဝႃႈၼႆၶႃႈဢေႃႈ။ ပိူင်ပဵၼ်ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉၼႆႉ ဢမ်ႇၸႂ်ႈပွၵ်ႈၵမ်းႁႅၵ်ႈၶႃႈ တီႈႁိူဝ်းမိၼ်ဢွၼ်ဢဝ်ၵူၼ်းဢႅဝ်ႇလႄႇတူၵ်း ၼႂ်းပိုၼ်ႉတီႈဢႅဝ်ႇလႄႇ တီႈၼႆႈၼႆႉၼႆဢေႃႈ။ မိူဝ်ႈၽွင်းပီပုတ်ႉထသၵ်ႉၵရၢတ်ႈ 2565 ၼၼ်ႉၵေႃႈ ႁိူဝ်းမိၼ်ဢႅဝ်ႇလႄႇတူၵ်းမိူၼ်ၵၼ်ၼႃႇ။ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၸဵတ်းၵေႃႉ လႄႈ မိူဝ်ႈပီ 2553 ၵေႃႈ ႁိူဝ်းမိၼ်တၢင်ႇၵူၼ်းဢႅဝ်ႇလႄႇတူၵ်းၶႃႈ။ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ႁူၵ်းၵေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ တေလႆႈဝႃႈ ၵူၼ်းဢႅဝ်ႇလႄႇ တီႈဢၼ်ပိူၼ်ႈၵႂႃႇလႄႇၵႂႃႇဢႅဝ်ႇႁေၵေႃႈ ၶီႇႁိူဝ်းမိၼ်ၶိုၼ်ႈ ယဵမ်ႈတူၺ်းသၽႃႇဝတၢင်းႁၢင်ႈလီၼိူဝ်တွင်ႉၾႃႉၼႆႉတႄႉၵေႃႈ ပေႃးဝႃႈမႃးၵေႃႈ ပဵၼ်ၵူၼ်းမီးငိုၼ်းၼေႃႈ၊ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းမီးငိုၼ်းၵေႃႈဝႃႈလႆႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ သမ်ႉမႃးၺႃးၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉၼေႃႈ ၵေႃႈပဵၼ်ၸႂ်ဢမ်ႇလီၸွမ်း ပဵၼ်ဢၼ်မွင်ၸႂ်ၸွမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတူင်ႉၼိုင်ၶႃႈၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ၵုမ် 6 လိူၼ် ပီ 2026 ယဝ်ႉတူဝ်ႈၵႂႃႇလီငၢမ်း မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2026 လႆႈၸတ်းႁဵတ်း ပၢင်ၵုမ် 6 လိူၼ် မုၵ်ႉၸုမ်းဢၼ်ႁဵတ်းသၢင်ႈမႃးၵၢၼ်ငၢၼ်း ၶၢဝ်းတၢင်း 6 လိူၼ်သေ မီးၽူႈၶိုၼ်ႈႁွတ်ႈ ၵေႃႇၵမ်ႇမၵၢၼ်ပွင်ၵၢၼ်လူင် CEC 15 ၵေႃႉ၊ ၵေႃႇၵမ်ႇမၵၢၼ်ဢွၼ်ႁူဝ်ငဝ်ႈၸိုင်ႈ CLC 33 ၵေႃႉ၊ ၵေႃႇၵမ်ႇမၵၢၼ်ငဝ်ႈၸိုင်ႈ CC 126 ၵေႃႉ၊ PA ႁူဝ်ပဝ်ႈလူင် ၼိုင်ႈၵေႃႉ၊ ၽူႈမီးပုၼ်ႈၽွၼ်းၵၢၼ်လုမ်း 29 ၵေႃႉ၊ ၸုမ်းၵၢၼ်လုမ်း ႁူၵ်းၵေႃႉ၊ ႁူမ်ႈတင်းမူတ်းၵေႃႈ 210 ၵေႃႉၼႆဢေႃႈ။ ပၢင်ၵုမ် 6 လိူၼ်ၼႆႉ ၵူႈလုမ်းၵူႈႁွင်ႈၵၢၼ်လူင် တၢင်ႇထိုင်ၵၢၼ်ငၢၼ်းလႄႈ ၽႅၼ်ၵၢၼ်ဢၼ်လႆႈႁဵတ်းသၢင်ႈ ယဝ်ႉတူဝ်ႈၶိုၼ်ႈယႂ်ႇယုပ်ႈယွမ်းလႄႈ ၽူႈမီးသုၼ်ႇထတ်းသၢင်ပၼ်တၢင်းႁၼ်ထိုင် လႆႈထတ်းသၢင်တၢင်ႇထိုင်ၼႄ ငဝ်းလၢႆးၼႂ်းၼႃႈတီႈဢုပ်ႉပိူင်ႇလႄႈ ငဝ်းလၢႆးၼႂ်းမိူင်းတႆး ငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ် ၸွမ်းၼင်ႇလွင်ႈလႅၵ်ႈလၢႆႈၵိူတ်ႇၶိုၼ်ႈ မီးၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်သေ လႆႈမႄးၼပ်ႉသၢင်ႈ တမ်းဝၢင်းၽႅၼ်ၵၢၼ် တႃႇၶၢဝ်းတၢင်းၼႃႈၵႂႃႇယူႇယဝ်ႉ။ ပၢင်ၵုမ် 6 လိူၼ် ပီ 2026 ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းဝၼ်းထီႉ 30 ထိုင် 31 လိူၼ်ထူၼ်ႈ 7 ပီ 2026 ၶၢဝ်းတၢင်း 2 ဝၼ်း တီႈငဝ်ႈၸိုင်ႈလွႆတႆးလႅင်း ပဵၼ်ဢၼ်ဢွင်ႇမၢၼ်ယဝ်ႉတူဝ်ႈယူႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ တၢင်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉ ၶႂ်ႈမီးၶေႃႈၵႂၢမ်းထၢမ်ၶႃႈၼေႃႈ။ PA ႁူဝ်ပဝ်ႈလူင်ၼႆၼႆႉ ၶႂ်ႈမီးတီႈပွင်ႇၵႂၢမ်းမၢႆၸိူင်ႉႁိုဝ်ၵေႃႈဢမ်ႇႁူႉၶႃႈ။ လွင်ႈၼႆႉတႄႉ ဢမ်ႇႁူႉလႆႈထၢမ်ၼႆၶႃႈၼေႃႈ။ သင်ဝႃႈၽူႈႁူႉႁဝ်းၶႃႈ ၽူႈလႂ်ၽႂ်ႁူႉၼႆၵေႃႈ ၶႅၼ်းတေႃႈၸွႆႈလၢတ်ႈပၼ်ၽွင်ႈၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ႁဝ်းမႃးတူၺ်း တီႈမိူင်းတႆးၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈ လွင်ႈတူင်ႉၼိုင်ၵေႃႉသိုၵ်းၵေႃႉႁၢၼ် လူင်းပိုၼ်ႉတီႈပူၵ်းပွင်ၵူၼ်းမိူင်း ၼႂ်းၼႃႈတီႈၵုမ်းၵမ် RCSS/SSA ၼႂ်းၸႄႈဝဵင်းမွၵ်ႇမႆႇ လႄႈ ၸႄႈဝဵင်းမိူင်းၼၢႆး မိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 7 ပီ 2026 တီႈပူၼ်ႉမႃးၼၼ်ႉ ဝႃႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၽႃႇဝတၢင်းႁၢင်ႈလီ မိူင်းတႆးႁဝ်းၶႃႈၼႆႉ တေလႆႈဝႃႈ ၶႅမ်ႉတႄႉတႄႉၶႃႈၼေႃႈ ၶဵဝ်ၸမ်ႉၼမ်ႉလိူင်ႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ႁဝ်းမႃးထွမ်ႇတူၺ်း ၶၼ်ငိုၼ်း ၶၼ်ၶမ်း ၶၼ်လႅၵ်ႈငိုၼ်း ၸိူဝ်းၼႆႉၶႃႈၼေႃႈ။ ၶႃႈတေယွၼ်းဢဝ်ၶႅပ်းႁၢင်ႈဢၼ်ၼႆႉ ၼႄဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈၵေႃႈ တွင်ႈတၵ်ႉမႃးလႆႈၼႆဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၢင်တီႈမၢင်တၢင်း မၢင်ပိုၼ်ႉတီႈၵေႃႈ မိူၼ်ႁၢင်ႈဝႃႈ ၾူၼ်တေတူၵ်း ႁဵတ်းၸိူင်ႉၼႆၼေႃႈ။ ႁဝ်းမႃးတူၺ်းၶၼ်ၶမ်းတီႈၼႂ်းမိူင်းထႆးၶႃႈၼေႃႈ။ ၶၼ်ၶမ်းတီႈၼႂ်းမိူင်းထႆး ၶမ်းတႅင်ႈ ပေႃးဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,950၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,150။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,671၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,950 ၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းထႆး။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 9,650,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,720,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 9,080,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,150,000။ ၶမ်းသႅၼ်းပၢၼ်မႂ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 9,490,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,560,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 8,830,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9 လၢၼ်ႉတဵမ်ၼႆဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးသေ လႅၵ်ႈငိုၼ်းမၢတ်ႈ 100,000 ၼႆႉ ႁဝ်းၶႃႈတေလႆႈပၼ်ယူႇ 770 ဝၢတ်ႇၼေႃႈ။ ပေႃးဝႃႈဢဝ်ငိုၼ်းမၢတ်ႈသေ လႅၵ်ႈငိုၼ်းထႆးသမ်ႉ 100,000 ၼႆႉ တေလႅၵ်ႈလႆႈယူႇ 750 ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။